မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႆႉၶႃႈ ၼႂ်းတွၼ်ႈၼႆႉၵေႃႈ ထူပ်းၵၼ်ၼႆႉၵေႃႈ ပဵၼ်တွၼ်ႈထီႉ 72 ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းဢၼ်ႁဝ်းတေလႆႈႁဵၼ်းၼႆႉၵေႃႈ မီးတူဝ်သဵင် ဢ ယဝ်ႉၵေႃႈ တူဝ်သဵင် ၵ ၽႅတ်ႈ ၼႆၶႃႈၼေႃႈ။ ပေႃးမႃးတႅၵ်ႈၼႂ်းလိၵ်ႈထႆးၼႆႉၵေႃႈ ပဵၼ်တူဝ်သဵင် မႆႉႁၼ်ဢၵၢတ်ႇ ယဝ်ႉၵေႃႈ ၵေႃၵႆႇ ၼႆၶႃႈၼေႃႈ။ ၵေႃႈပဵၼ် ဢ ၵ ၽႅတ်ႈ ၼႆၶႃႈ။ ဢ ၵ ၽႅတ်ႈ ဢၵ်ႇ ၼႆၶႃႈၼေႃႈ။ ပဵၼ်တူဝ်သဵင်သၼ်ႉ သဵင်ပွတ်း ၼႆၶႃႈ။ ဢ ၵ ၽႅတ်ႈ ယၵ်း ဢၵ်ႇ မိူၼ်ၵၼ်ၶႃႈၼေႃႈ။ ဢ ၵ ၽႅတ်ႈ ယၵ်း ဢၵ်ႇ ၼႆၶႃႈ။ ဢ ၵ ၽႅတ်ႈ ယၵ်းၸမ်ႈ ဢၵ်ႈ ၼႆၶႃႈၼေႃႈ။ ဢ ၵ ၽႅတ်ႈ ယၵ်းၸမ်ႈ ဢၵ်ႈ ၼႆၶႃႈ။ ဢ ၵ ၽႅတ်ႈ ၸမ်ႈၼႃႈ ဢၵ်း ၼႆၶႃႈၼေႃႈ။ ဢ ၵ ၽႅတ်ႈ ၸမ်ႈၼႃႈ ဢၵ်း ၼႆၶႃႈ။ ဢ ၵ ၽႅတ်ႈ ၸမ်ႈတႂ်ႈ ဢၵ်ႉ ၼႆၶႃႈၼေႃႈ။ ဢ ၵ ၽႅတ်ႈ ၸမ်ႈတႂ်ႈ ဢၵ်ႉ ၼႆၶႃႈ။ ယဝ်ႉၵေႃႈ တူဝ်သဵင်ယၵ်းၶိုၼ်ႈၼႆႉၼႆႉ မၼ်းတေပဵၼ်တူဝ်သဵင်ယၢဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ မီးတူဝ်သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယဝ်ႉၵေႃႈ ယၵ်းၶိုၼ်ႈ ၼႆၶႃႈၼေႃႈ။ ပေႃးႁဝ်းမႃးတူၺ်း တူဝ်သဵင်ဝၼ်ႇၼယုၵ်ႉမၼ်း ဢမ်ႇၼၼ်ၵေႃႈ တူဝ်သဵင် တူၼ်းသဵင် ၼႂ်းလိၵ်ႈတႆးၶွင်ႁဝ်း ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ဢ ၵ ၽႅတ်ႈ ဢၵ်ႇ ၼႆၶႃႈၼေႃႈ။ ယၵ်း ဢၵ်ႇ ၼႆၶႃႈၼေႃႈ။ ယွၼ်ႉပိူဝ်ႈမၼ်းပဵၼ်တူဝ်သဵင်ပွတ်း ၼႆၶႃႈၼေႃႈ။ တူဝ်သဵင်ပဝ်ႇ ယဝ်ႉၵေႃႈ တူဝ်သဵင်ယၵ်းၼႆႉၼႆႉ ၵေႃႈတေငၢႆႈငၢႆႈၵၼ် မိူၼ်ၵၼ် ၼႆၶႃႈ။ ၵေႃႈပဵၼ် ယၵ်း ဢၵ်ႇ ယၵ်းၸမ်ႈ ဢၵ်ႈ ၸမ်ႈၼႃႈ ဢၵ်း ၸမ်ႈတႂ်ႈ ဢၵ်ႉ ၼႆၶႃႈၼေႃႈ။ ဢၵ်ႇ ဢၵ်ႈ ဢၵ်း ဢၵ်ႉ ၼႆၶႃႈ။ ဢေႃႈၶႃႈ ၵေႃႈ တွၼ်ႈတႃႇ တွၼ်ႈသွၼ်ၵၼ်ၼႃႇ ႁဝ်းမႃးတူၺ်းၶႃႈ ဝႃႈတေလႆႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈသင် ၼႆၶႃႈၼေႃႈ။ သ ၵ ၽႅတ်ႈ ၸမ်ႈတႂ်ႈ သၵ်ႉ ၼႆၶႃႈၼေႃႈ။ သ ၵ ၽႅတ်ႈ ၸမ်ႈတႂ်ႈ သၵ်ႉ ၼႆၶႃႈ။ ၶ တိုတ်ႉသွင် ဝ ၽႅတ်ႈ ၸမ်ႈၼႃႈ ၶူဝ်း ၼႆၶႃႈၼေႃႈ။ ၶ တိုတ်ႉသွင် ဝ ၽႅတ်ႈ ၸမ်ႈၼႃႈ ၶူဝ်း ၼႆၶႃႈ။ ဢၢၼ်ႇဝႃႈ သၵ်ႉၶူဝ်း ၼႆၶႃႈၼေႃႈ။ သၵ်ႉၶူဝ်း တူဝ်ၼႆႉၵေႃႈ မီးတီႈပွင်ႇဝႃႈ သၵ်းၽႃႈ ၼႆၶႃႈၼေႃႈ။ ၼႆၶႃႈ မီးပႃးတူဝ်ယၢင်ႇမၼ်းၶႃႈၼေႃႈ။ သၵ်းမိုဝ်းၵေႃႈလႆႈ သၵ်းၶိူင်ႈၵေႃႈလႆႈ ၼႆၶႃႈၼေႃႈ။ သၵ်ႉၶူဝ်း ၼႆၶႃႈ သၵ်းၽႃႈ ၼႆၶႃႈ။ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ ၼႆၶႃႈၼေႃႈ။ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ။ လ ၵ ၽႅတ်ႈ ၸမ်ႈၼႃႈ လၵ်း ၼႆၶႃႈၼေႃႈ။ ဢၢၼ်ႇဝႃႈ မႆႉလၵ်း ၼႆၶႃႈၼေႃႈ။ ၵ ၽႅတ်ႈ ၸမ်ႈၼႃႈ လၵ်း ၼႆၶႃႈၼေႃႈ။ မႆႉလၵ်း တူဝ်ၼႆႉၵေႃႈ မီးတီႈပွင်ႇဝႃႈ မႆႉပၵ်းလိၼ် ၼႆၶႃႈၼေႃႈ။ ၵေႃႈ ၸိူင်ႉၼင်ႇဝႃႈ ႁဝ်းဢဝ်ဝႆႉပၵ်း ပုၵ်ႇထူဝ်ႇ ပုၵ်ႇၽၵ်း ၸိူင်ႉၼၼ်ၶႃႈၼေႃႈ။ ပိူၼ်ႈႁွင်ႉဝႃႈ မႆႉလၵ်း ၼႆၵေႃႈ ႁဝ်းဢဝ်မႆႉလၵ်း လၢမ်ႈဝူဝ်း လၢမ်ႈၵႂၢႆး ၼႆၵေႃႈလႆႈၶႃႈၼေႃႈ။ ပ ၵ ၽႅတ်ႈ ၸမ်ႈၼႃႈ ပၵ်း ၼႆၶႃႈ။ ပ ၵ ၽႅတ်ႈ ၸမ်ႈၼႃႈ ပၵ်း။ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ ၼႆၶႃႈ။ ပၵ်းဝႆႉ ၼႆၶႃႈၼေႃႈ။ ပၵ်းဝႆႉ တူဝ်ၼႆႉၵေႃႈ မီးတီႈပွင်ႇဝႃႈ ပၵ်းဝႆႉ ၼႆၶႃႈၼေႃႈ။ ပၵ်း တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ႁဝ်းဢဝ်ပၵ်းလူင်းလိၼ်ၶႃႈၼေႃႈ။ ႁ တိုတ်ႉသွင် ၸမ်ႈတႂ်ႈ ႁု ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁ တိုတ်ႉသွင် ႁူ ၵေႃႈပဵၼ်ႁူႁဝ်းၼၼ်ႉၶႃႈၼေႃႈ။ ႁူတီႈႁဝ်းလႆႈထွမ်ႇလႆႈယိၼ်း ပိူၼ်ႈႁွင်ႉဝႃႈ ႁူ ၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ ၸမ်ႈတႂ်ႈၼႆ ပွင်ႇဝႃႈ ႁု ဢေႃႈ ႁဝ်းလႆႈႁူႉ ႁဝ်းလႆႈႁၼ်ယဝ်ႉ ၼႆၶႃႈၼေႃႈ။ ႁု ၼႆၶႃႈ။ ၸ ၵ ၽႅတ်ႈ ၸမ်ႈၼႃႈ ၸၵ်း ၼႆၶႃႈၼေႃႈ။ ၸ ၵ ၽႅတ်ႈ ၸမ်ႈၼႃႈ ၸၵ်း ၼႆၶႃႈ။ ၵေႃႈ ႁုၸၵ်း ၼႆၶႃႈၼေႃႈ။ ႁုၸၵ်း ၼႆၶႃႈ။ တွၼ်ႈတႃႇၵမ်းဝႃႈ ၸၵ်း တူဝ်ၼႆႉၵေႃႈ မီးတီႈပွင်ႇလၢႆလၢႆမဵဝ်းၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းၸၵ်းတွၵ်ႇ ၼႆၶႃႈၼေႃႈ။ ႁဝ်းၸၵ်းတွၵ်ႇ ဢမ်ႇၼၼ်ၵေႃႈ ႁူႉၸၵ်းၵၼ် မိုတ်ႈၵၼ် ၼႆၶႃႈၼေႃႈ။ ၵေႃႈ တွၼ်ႈတႃႇၵမ်းဝႃႈ ႁုၸၵ်း တူဝ်ၼႆႉ ပွင်ႇဝႃႈ รู้จัก ၼႆၶႃႈၼေႃႈ။ ၽ ၵ ၽႅတ်ႈ ၸမ်ႈၼႃႈ ၽၵ်း ၼႆၶႃႈ။ ၽ ၵ ၽႅတ်ႈ ၸမ်ႈၼႃႈ ၽၵ်း ၼႆၶႃႈၼေႃႈ။ ပ ၵ ၽႅတ်ႈ ၸမ်ႈတႂ်ႈ ပၵ်ႉ ၼႆၶႃႈ။ ပ ၵ ၽႅတ်ႈ ၸမ်ႈတႂ်ႈ ပၵ်ႉ ၼႆၶႃႈ။ ဢၢၼ်ႇဝႃႈ ၽၵ်းပၵ်ႉ ၼႆၶႃႈၼေႃႈ။ ၽၵ်းပၵ်ႉ တူဝ်ၼႆႉၵေႃႈ မီးတီႈပွင်ႇဝႃႈ ပဵၼ် ยอดฟักทอง ၼၼ်ႉၶႃႈၼေႃႈ။ ၵေႃႈပဵၼ် ယွတ်ႈၽၵ်းထွင်း ၼႆၶႃႈၼေႃႈ။ ၽၵ်းပၵ်ႉ ၼႆၶႃႈ။ ၵ ၵၢႆႇၶိုၼ်း ၸမ်ႈတႂ်ႈ ၵႆႉ။ သ ၵ ၽႅတ်ႈ ၸမ်ႈတႂ်ႈ သၵ်ႉ။ သ ၵ ၽႅတ်ႈ ၸမ်ႈတႂ်ႈ သၵ်ႉ။ ၶ တိုတ်ႉသွင် ဝ ၽႅတ်ႈ ၶူဝ် ၸမ်ႈၼႃႈ ၶူဝ်း။ သ တိုတ်ႉသွင် သူ ဢႄ သႂ်ႇ လ လႄ ယၵ်းၸမ်ႈ လႄႈ ၼႆၶႃႈၼေႃႈ။ ဢၢၼ်ႇဝႃႈ ၵႆႉသၵ်ႉၶူဝ်းသူလႄႈ ၼႆၶႃႈၼေႃႈ။ ပေႃးႁဝ်းမႃးတူၺ်း တွၼ်ႈတႃႇၵမ်းဝႃႈ ၵႆႉ တူဝ်ၼႆႉၶႃႈၼေႃႈ။ ၵႆႉ တူဝ်ၼႆႉ ပွင်ႇဝႃႈ ขยัน ဢမ်ႇၼၼ်ၵေႃႈ บ่อยๆ ทำบ่อยๆ ဢမ်ႇၼၼ်ၵေႃႈ ขยัน ၼၼ်ႉၶႃႈၼေႃႈ။ ၵႆႉသၵ်ႉၶူဝ်းၵေႃႈ ပွင်ႇဝႃႈ ขยันซักโค ขยันซักผ้า ၼႆၶႃႈၼေႃႈ။ ၵႆႉၵေႃႈ ပွင်ႇဝႃႈ ขยัน သၵ်ႉၶူဝ်း တူဝ်ၼႆႉ ပွင်ႇဝႃႈ ซักผ้า ၼႆ။ သူလႄႈၵေႃႈ ပွင်ႇဝႃႈ คุณด้วยนะ ၼႆၵေႃႈလႆႈၶႃႈၼေႃႈ။ ၵေႃႈပွင်ႇဝႃႈ หมั่นซักผ้า ဢမ်ႇၼၼ်ၵေႃႈ ขยันซักผ้า ၼႆၶႃႈၼေႃႈ။ ဢဝ်ၶႃႈ သႃႉ ၵႃႉၽႅတ်ႈ ၸမ်ႈတႂ်ႈ သၵ်ႉ ၼႆၶႃႈ။ ၼႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ ၼိူဝ် ၼႆၶႃႈ။ ပႃႉ ဢႄတၢင်ႇ ၼႃႉၽႅတ်ႈ ယၵ်းၸမ်ႈ ပႅၼ်ႈ ၼႆၶႃႈၼေႃႈ။ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ။ ႁႃႉ ၵႃႉၽႅတ်ႈ ၸမ်ႈတႂ်ႈ ႁၵ်ႉ ၼႆၶႃႈ။ ၵေႃႈဢၢၼ်ႇဝႃႈ သၵ်ႉၼိူဝ်ပႅၼ်ႈမႆႉႁၵ်ႉ ၼႆၶႃႈ။ ပေႃးမႃးတူၺ်းတွၼ်ႈတႃႇၵမ်းဝႃႈ သၵ်ႉ တူဝ်ၼႆႉ ပွင်ႇဝႃႈ ซัก ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းသၵ်ႉၽႃႉ ၼႆၶႃႈၼေႃႈ။ ၼိူဝ် တူဝ်ၼႆႉ ပွင်ႇဝႃႈ บน ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ซักบนแผ่น ၼႆၵေႃႈၼႃႇ။ တွၼ်ႈတႃႇၵမ်းဝႃႈ ပႅၼ်ႈမႆႉ တူဝ်ၼႆႉ ပွင်ႇဝႃႈ ပဵၼ်แผ่น ဢမ်ႇၼၼ်ၵေႃႈ ท่อนไม้ ၼႆၶႃႈၼေႃႈ။ မႆႉႁၵ်ႉၵေႃႈ ပွင်ႇဝႃႈ မၼ်းပဵၼ်မႆႉ မဵဝ်းၼိုင်ႈၶႃႈၼေႃႈ။ ၸိုဝ်ႈမၼ်းၵေႃႈ မီးၸိုဝ်ႈဝႃႈ မႆႉႁၵ်ႉ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ သၵ်ႉၼိူဝ်ၵေႃႈ ပွင်ႇဝႃႈ မိူဝ်ႈတၢင်းႁဝ်းသၵ်ႉမိုဝ်းၼႆၶႃႈၼေႃႈ ၵေႃႈမီး တေမီးแผ่น မီးမႆႉသေလႄႈ ႁွင်ႉဝႆႉ ၵေႃႈႁဝ်းသၵ်ႉၽႃႈဢဝ် ထုပ်ႉၼိူဝ်မၼ်းၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ သၵ်ႉၼိူဝ်ပႅၼ်ႈမႆႉႁၵ်ႉ ၼႆၶႃႈ။ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ။ သႃႉ ၵႃႉၽႅတ်ႈ ၸမ်ႈၼႃႈ သၵ်း ၼႆၶႃႈၼေႃႈ။ ႁႃႉ ဢေတၢင်ႇ တႃႉၽႅတ်ႈ ၸမ်ႈၼႃႈ ႁဵတ်း ၼႆၶႃႈ။ ႁႃႉ ဢေတၢင်ႇ တႃႉၽႅတ်ႈ ၸမ်ႈၼႃႈ ႁဵတ်း ၼႆၶႃႈၼေႃႈ။ ၶႃႉ ဝႃႉႁွႆႈ ၼႃႉၽႅတ်ႈ ၶွၼ် ၸမ်ႈတႂ်ႈ ၶွၼ်ႉ ၼႆၶႃႈ။ သႃႉ ၵႃႉၽႅတ်ႈ ၸမ်ႈတႂ်ႈ သၵ်ႉ ၼႆၶႃႈၼေႃႈ။ ပေႃးမႃးတူၺ်းၼႆၵေႃႈ ပဵၼ် မႆႉသၵ်း ႁဵတ်းၶွၼ်ႉသၵ်ႉ ၼႆၶႃႈ။ မႆႉသၵ်း တူဝ်ၼႆႉ ပွင်ႇဝႃႈပဵၼ် မႆႉသၵ်း ၶႃႈၼေႃႈ၊ ပွင်ႇဝႃႈပဵၼ် ไม้สัก ၼႆၶႃႈၼေႃႈ။ ႁဵတ်း တူဝ်ၼႆႉ ပွင်ႇဝႃႈ ทำ ၼႆၶႃႈၼေႃႈ။ ႁဵတ်းပဵၼ် ဢမ်ႇၼၼ်ၵေႃႈ ပဵၼ် ၼႆၵေႃႈလႆႈၶႃႈၼေႃႈ။ ၶွၼ်ႉသၵ်ႉ တူဝ်ၼႆႉ ပွင်ႇဝႃႈ ไม้ตีผ้า ၼႆၶႃႈ။ မီးပႃးတူဝ်ယၢင်ႇမၼ်းၶႃႈၼေႃႈ ၼႆၶႃႈ။ မႆႉသၵ်း ႁဵတ်းၶွၼ်ႉသၵ်ႉ ၼႆၶႃႈ။ ဢေႃႈၶႃႈ ၵႃႉ တိုတ်ႉသွင် ၼႃႉၽႅတ်ႈ ၵူၼ် ၸမ်ႈၼႃႈ ၵူၼ်း ၼႆၶႃႈၼေႃႈ။ ၵူၼ် တူဝ်ၼႆႉ ပွင်ႇဝႃႈပဵၼ် กางเกง ဢမ်ႇၼၼ်ၵေႃႈ ပဵၼ်ၵူၼ် ပဵၼ်တဵဝ်ႇ ပဵၼ်ၵူၼ်ၼိုင်ႈ ၼႆၵေႃႈလႆႈၶႃႈၼေႃႈ။ ပေႃးၸမ်ႈၼႃႈၼႆၵေႃႈ ပဵၼ်ၵူၼ်း ၼႆၶႃႈ။ ၸိူင်ႉၼင်ႇဝႃႈ ၵူၼ်းႁဝ်း ၼႆၶႃႈၼေႃႈ။ ၵႃႉ ၵႃႉၽႅတ်ႈ ၸမ်ႈတႂ်ႈ ၵၵ်ႉ ၼႆၶႃႈ။ လႃႉ ၵႃႉၽႅတ်ႈ ၸမ်ႈတႂ်ႈ လၵ်ႉ။ ၽႃႉ ၵႃႉၽႅတ်ႈ ၸမ်ႈၼႃႈ ၽၵ်း ၼႆၶႃႈၼေႃႈ။ ပႃႉ ၵႃႉၽႅတ်ႈ ၸမ်ႈတႂ်ႈ ပၵ်ႉ ၼႆၶႃႈ။ ဢၢၼ်ႇဝႃႈ ၵူၼ်းၵၵ်ႉ လၵ်ႉ ၽၵ်း ပၵ်ႉ ၼႆၶႃႈ။ ၵူၼ်းၵၵ်ႉ တူဝ်ၼႆႉ ပွင်ႇဝႃႈပဵၼ် คนติดอ่าง ၼႆၶႃႈၼေႃႈ။ လၵ်ႉ တူဝ်ၼႆႉ ပွင်ႇဝႃႈ ขโมย ၼႆၶႃႈၼေႃႈ။ ၽၵ်း ပၵ်ႉ တူဝ်ၼႆႉ ပွင်ႇဝႃႈ ขโมยยอดฟักทอง ၼႆၶႃႈၼေႃႈ။ ပႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ ယၵ်းၸမ်ႈ ပိူၼ်ႈ ၼႆၶႃႈ။ ဢႃႉ ဝႃႉႁွႆႈ ၼႃႉၽႅတ်ႈ ဢွၼ်။ ၵႃႉ ၼႃႉၽႅတ်ႈ ၵၼ်။ တႃႉ ၵႃႉၽႅတ်ႈ ၸမ်ႈတႂ်ႈ တၵ်ႉ။ မႃႉ ၼႃႉၽႅတ်ႈ မၼ် ၸမ်ႈၼႃႈ မၼ်း ၼႆၶႃႈၼေႃႈ။ ပိူၼ်ႈ ဢွၼ် ၵၼ် တၵ်ႉ မၼ်း ၼႆၶႃႈ။ ပေႃးမႃးတူၺ်းၼႆၵေႃႈ ပိူၼ်ႈၵေႃႈ ပွင်ႇဝႃႈ မၼ်း ႁဝ်းလၢတ်ႈထိုင် ၵူၼ်းတၢင်ႇၵေႃႉ ၼႆၶႃႈၼႃႇ။ ပိူၼ်ႈၼႆၵေႃႈ ပွင်ႇဝႃႈ ၶဝ် ၼႆၵေႃႈလႆႈၶႃႈ။ ၶဝ်ၽႃၵၼ်ထၵ်းမၼ်း ၼၼ်ႉၵေႃႈ เตือน မၼ်း ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ထၵ်းၵေႃႈ ပွင်ႇဝႃႈ မၼ်းတိုၵ်ႉလၵ်ႉၽၵ်းယူႇ ၼႆၵေႃႈ ၵေႃႈမီးၵူၼ်းႁၼ်သေလႄႈ ပိူၼ်ႈၵေႃႈ ဢွၼ်ၵၼ်တၵ်းမၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇ ၶေႃႈသုတ်းထၢႆႉ ၼႆၶႃႈၼေႃႈ။ ပိူၼ်ႈဢွၼ်ၵၼ်တၵ်းမၼ်း ၼႆၶႃႈ။ ဢဝ်ၶႃႈ ၽိုၵ်းဢၢၼ်ႇၸွမ်းၵၼ်ၶႃႈၼေႃႈ။ သၵ်ႉၶူဝ်း မႆႉလၵ်း ပၵ်းဝႆႉ ႁူႉၸၵ်း ၽၵ်းပၵ်ႉ ၼႆၶႃႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၵေႃႈပဵၼ် သၵ်ႉၶူဝ်း မႆႉလၵ်း ပၵ်းဝႆႉ ႁူႉၸၵ်း ၽၵ်းပၵ်ႉ ၼႆၶႃႈ။ ၵႆႉသၵ်ႉၶူဝ်းသူလႄႈ သၵ်ႉၼိူဝ်ပႅၼ်ႈမႆႉႁၵ်ႉ မႆႉသၵ်းႁဵတ်းၶွၼ်ႉသၵ်ႉ ၵူၼ်းၵၵ်ႉလၵ်ႉၽၵ်းပၵ်ႉ ၼႆၶႃႈၼေႃႈ။ ပိူၼ်ႈဢွၼ်ၵၼ်တၵ်းမၼ်း ၼႆၶႃႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၵႆႉသၵ်ႉၶူဝ်းသူလႄႈ သၵ်ႉၼိူဝ်ပႅၼ်ႈမႆႉႁၵ်ႉ မႆႉသၵ်းႁဵတ်းၶွၼ်ႉသၵ်ႉ ၵူၼ်းၵၵ်ႉလၵ်ႉၽၵ်းပၵ်ႉ ပိူၼ်ႈဢွၼ်ၵၼ်တၵ်းမၼ်း ၼႆၶႃႈ။ ၼႆႉၵေႃႈပဵၼ်တွၼ်ႈတႃႇ တွၼ်ႈသွၼ်ၼႂ်းတွၼ်ႈတီႈ 72 ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈ တီႈၶဝ်ႈမႃးႁၼ်ၼႆၶႃႈၼေႃႈ။ တွၼ်ႈတႃႇလွၵ်းလၢႆးၵၢၼ်သွၼ်လိၵ်ႈတႆး ၼႂ်းယူႇထုပ်ႉၼႆၶႃႈ။ ဢေႃႈၶႃႈ သင်ၸိူဝ်ႉမီးၽွၼ်းလီၼႆၵေႃႈ ၶႅၼ်းတေႃႈ ၵူတ်းသျႄးပၼ်ၶႃႈၼေႃႈ။ ၵူတ်းသျႄးပၼ် လႄႈၵေႃႈ ၵူတ်းတိတ်းတၢမ်းၼႂ်းၵွင်ႉယူႇထုပ်ႉႁဝ်းၶႃႈ တီႈပဵၼ် Tai Version ၼႆၶႃႈ။ ဢေႃႈၶႃႈ ၵေႃႈသင်ၸိူဝ်ႉဝႃႈ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ၶွမ်းမႅၼ်ႉမႃးၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်မႂ်ႇသုင်ယိၼ်းၸူမ်းၶႃႈ။